မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇၶၢဝ်ႇ ႁွင်ႈပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်ဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၽတ်း ဝၼ်းထီႉ 8 လိူၼ်ထူၼ်ႈ 11 ပီ 2018။ ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း တီႉယွပ်းလႆႈ ႁႅင်းၵၢၼ်ၶၢမ်ႈမိူင်း ဢၼ်ၸႂ်ႉဝီႇသႃႇပွမ် ဝႃႈၸိူင်ႉၼင်ႇၼႆ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 11 ပီ 2018 ၼၼ်ႉ ၸဝ်ႈၼႃႈတီႈပလိၵ်ႈ လႄႈ ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၸႄႈတွၼ်ႈသမုတ်ႉသႃၶွၼ်း တီႉယွပ်းလႆႈ ႁႅင်းၵၢၼ်ၶၢမ်ႈမိူင်း ဢၼ်ၸႂ်ႉဝီႇသႃႇပွမ် ၶဝ်ႈမိူင်းၽိတ်းပၵ်းပိူင်မၢႆမီႈ ၸိူဝ်းၼႆႉ 30 ပၢႆ။ ပဵၼ်ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉမႃးတီႈမိူင်းႁူမ်ႈတုမ်မၢၼ်ႈ 21 ၵေႃႉ၊ လၢဝ်း ပႅတ်ႇၵေႃႉ၊ ထႆး ၼိုင်ႈၵေႃႉ။ ၼႂ်းတူဝ်တၢမ်ႇတၢင်းၽိတ်း ၸႂ်ႉဝီႇသႃႇဢၼ်တူႉဢၼ်ပွမ် ၶဝ်ႈမိူင်းၽိတ်းပၵ်းပိူင်မၢႆမီႈ ၵူၼ်းထႆးသမ်ႉ ၼႂ်းတၢင်းၽိတ်း ၸွႆႈထႅမ်ပၼ်တီႈယူႇ ႁႅင်းၵၢၼ်ယၢၼ်မိူင်း ဝႃႈၸိူင်ႉၼင်ႇၼႆ။ ၸၢႆးပိူင်း ၸဝ်ႈၼႃႈတီႈၾၢႆႇမၢႆမီႈ ၵဝ်ႉငဝ်ႈပူၵ်းပွင်သုၼ်ႇလႆႈၵူၼ်း HRDF ယၢမ်ႈလၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇထုၵ်ႇလႅၼ်ၼၼ်ႉ ႁႂ်ႈဝႆႉၶၢဝ်းယၢမ်းသေ ၵႂႃႇႁဵတ်းဢဝ်ႁင်းၵူၺ်း လွင်ႈဝီႇသႃႇ ၽၢတ်ႉသပွတ်ႉ ၸိူဝ်းၼႆႉ ယႃႇပေၸၢင်ႈၼၢႆးၼႃႈ။ သင်ဝႃႈဢမ်ႇတၼ်းလႃးလႃးၼႆ တိုၼ်းတေလႆႈၸၢင်ႈၼၢႆးၼႃႈၼႆၵေႃႈ ႁႂ်ႈလိူၵ်ႈၼၢႆးၼႃႈ ဢၼ်ၶိုၼ်ႈသဵၼ်ႈသၢႆမၢႆပဵၼ်တၢင်းၵၢၼ် တၢင်းလူင်ပွင်ၸိုင်ႈၼၼ်ႉသေ ၸင်ႇႁဵတ်း ၼင်ႇႁိုဝ်ပီႈၼွင်ႉၶႃႈ တေဢမ်ႇၺႃးဢၼ်တူႉဢၼ်ပွမ်မၼ်း ဝႃႈၸိူင်ႉၼင်ႇၼႆ။ ၼႂ်းမိူင်းၸိုင်ႈထႆးၼႆႉ မီးပၵ်းပိူင်ဝႆႉဝႃႈ ပေႃးၸႂ်ႉဝတ်းဝႆႉဢၼ်တူႉဢၼ်ပွမ်မၼ်းၼႆ မီးတူတ်ႈတၢမ်ႇတူၵ်းၶွၵ်ႈ 1 ပီ တေႃႇထိုင် 10 ပီ၊ မႂ်ငိုၼ်း 20,000 ထိုင် 200,000 ဝၢတ်ႇ။ ၵူၼ်းၸိူဝ်းဢၼ်ၵဵဝ်ႇၶွင်ႈၵေႃႈ တေၺႃးတၢမ်ႇၸွမ်းၼႆၶႃႈ။ သိုပ်ႇၼႆႉၵႂႃႇ ၸဝ်ႈၼႃႈတီႈၶဝ် မီးၽႅၼ်ၵၢၼ်တေၶဵင်ႈၶႅင်ၵူတ်ႇထတ်း ဢမ်ႇဝႃႈၼိူဝ်သဵၼ်ႈတၢင်းသၢႆတၢင်း ၸွမ်းလႅၼ်လိၼ်ၶဝ်ႈဢွၵ်ႇၸိူဝ်းၼႆႉ ဝႃႈၼႆ ပႃးၸဵမ်တၢင်းတႃႈႁိူဝ်းမိၼ်ၼႆၶႃႈဢေႃႈ။ ၶၢဝ်ႇႁူဝ်ၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ shannews.org ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ မႃးထွမ်ႇၶၢဝ်ႇထႅင်ႈၼိုင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းၸဵင်ၼုမ်ႇ ႁူမ်ႈၵၼ်ၸတ်းပၢင်ယုၵ်ႉယွင်ႈ ၶူးမေႃတႆး လႄႈ ၶူးသွၼ်လိၵ်ႈလၢႆးတႆး ဝႃႈၼႆ။ ဝၼ်းထီႉ 8 လိူၼ်ထူၼ်ႈ 11 ပီ 2018 ၼႆႉ ၸုမ်းၵူၼ်းၼုမ်ႇတႆး ၸဵင်ၼုမ်ႇ ဝဵင်းလႃႈသဵဝ်ႈ ႁူမ်ႈၵၼ်ၸတ်းႁဵတ်းပၢင်ယုၵ်ႉယွင်ႈ ၸဝ်ႈၶူးမေႃတႆး လႄႈ ယုၵ်ႉယွင်ႈၼမ်ႉၸႂ်မေႃသွၼ်လိၵ်ႈတႆး တီႈႁူင်းႁေႃမွၵ်ႇၵွၼ် ဢၼ်မီးၾၢႆႇၸၢၼ်းဝိႁၢၼ်ၵၢင်မိူင်း ပွၵ်ႉ 12 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဝႃႈၸိူင်ႉၼင်ႇၼႆၼႆၶႃႈ။ ၸၢႆးသိူဝ် ၽူႈမီးပုၼ်ႈၽွၼ်း ၼႂ်းၸုမ်းၸဵင်ၼုမ်ႇ လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ယိူင်းဢၢၼ်းဢၼ်ႁဝ်းၶႃႈၸတ်းႁဵတ်းၼႆႉ ပိူဝ်ႈႁႂ်ႈၶုၵ်းထူပ်းၸဝ်ႈၶူးမေႃတႆး ဢၼ်လႆႈမၵ်းမၼ်ႈၵၼ် မိူဝ်ႈလိူၼ် 12 မႂ်ႇ 1 ၶမ်ႈ ပီ 1968 တီႈဝဵင်းလူင်တူၼ်ႈတီး။ လိူဝ်ၼၼ်ႉၵေႃႈ ယုၵ်ႉယွင်ႈမေႃသွၼ်လိၵ်ႈတႆး ဢၼ်ႁၢပ်ႇၵိုတ်းၵၢၼ်ယူႇယၢမ်းလဵဝ် ဝႃႈၸိူင်ႉၼင်ႇၼႆၼႆၶႃႈ။ ၶၢဝ်ႇႁူဝ်ၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ shannews.org ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ၶၢဝ်းယၢမ်းၶၢဝ်ႇၶိုတ်းတၼ်း တွၼ်ႈထီႉၼိုင်ႈ ႁဝ်းၶႃႈ မူတ်းယဝ်ႉၵႂႃႇတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈထႅင်ႈယူႇ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။